လၢႆးယူႇ 12 လိူၼ်ၶမ်း မိူဝ်ႈၸိူဝ်းၼၼ်ႉ ၶဝ်လႆႈ ၵႂႃႇၵဵပ်းသၢၼ်ယူႇယဝ်ႉ ၵေႃႈလႆႈ လႆႈလၢတ်ႈမႃးတီႈ ပေႃႈၶူးပၢႆးမိူင်းၵၢင် ပေႃႈၶူးပၢႆးမိူင်းသင် တီႈလႂ်မႃးၼႆႉ ၸဵမ်မိူဝ်ႈပေႃႈၶူးပၢႆးမိူင်း ဢႃႇယုလႆႈ 12 ၶူပ်ႇၼၼ်ႉၼႆၶႃႈ ယၢမ်ႈႁၼ်ၸဝ်ႈၾႃႉမိူင်းလႂ်လႄႈ ၸဝ်ႈၾႃႉၼေႇသီႇ သွင်ၸဝ်ႈ ဢွၼ်ၵၼ်မႃး ၶပ်ႉၽဵင်ႇပီမႂ်ႇတႆး တီႈၼမ်ႉလွၵ်း တီႈႁူဝ်ၶူဝ်ၼမ်ႉလွၵ်း ၼမ်ႉလွၵ်းၼႆႉ ယူႇဝူင်ႈၵၢင်မိူင်းလႂ်လႄႈ မိူင်းၼေႇသီႇ ၸဵမ်မိူဝ်ႈ ပေႃႈၶူးပၢႆး ဢႃႇယုလႆႈ 12 ၶူပ်ႇ တေႃႈလဵဝ်ၼႆႉ ပေႃႈၶူးပၢႆးသမ်ႉ ဢႃႇယုလႆႈ 79 ယဝ်ႉၶႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းဢၼ်လႆႈႁူႉၵေႃႉဢၼ်မႃးယဝ်ႉလႄႈ လႆႈၵေႃႉမႃးတီႈ ဢဝ်မႃးသိုပ်ႇတၢမ်းပၼ်ႁဝ်းၶႃႈ လုၵ်ႈလၢၼ်ၶဝ်ၵေႃႈ လႆႈႁူႉမႃးတေႃႇထိုင်ဝၼ်းမိူဝ်ႈလဵဝ် လႄႈ ၼင်ႇႁဝ်းၶႃႈၵေႃႈ လႆႈမေႃတွင်း မေႃႁူႉ မေႃႁဵတ်း မေႃယိူင်းဝႃႈ ၶၢဝ်းယၢမ်းမိူဝ်းၼႃႈၼၼ်ႉၼႆႉ ယႃႇႁႂ်ႈလႆႈၵူင်ႈလႆႈႁၢႆ ၼႆၵေႃႈဝႃႈ ဢဝ်မႃးသိုပ်ႇတၢမ်း ၵႃႈပီႈၼွင်ႉၵေႃႈ လႆႈႁူႉလႆႈတွင်း ၼႆၶႃႈ။ တေႃႈလဵဝ် လိူၼ် ၵူၼ်းလူႇ 12 လိူၼ်ၶမ်းလႄႈ တဵၼ်း 12 လိူၼ်ၶမ်း ၼမ်ႉ 12 လိူၼ်ၶမ်း ႁဝ်းၶႃႈလႆႈဝၢင်းပၢၼ်း လႆႈတႆႈတဵၼ်း ယဝ်ႉၵႂႃႇ ထႅင်ႈလႅဝ်ယဝ်ႉၼႆ ထိုင်ၶၢဝ်းယၢမ်းတေၵၢဝ်ႇဝႃႈၼႆၼႆၶႃႈ။ ဢေႃႈ ၶႅၼ်းတေႃႈ ၵူႈၵေႃႉ ၼိမ်တူဝ်ၼိမ်ၸႂ် ယူႇၵဵတ်ႇၵဵတ်ႇယဵၼ်ယဵၼ်ၶႃႈ။ ဢေႃႈ ၸိူဝ်းၼၼ်ႉ ပႆႇၸႂ်ႈသၵ်းၵေႃႈလႆႈၶႃႈၼႃႈ၊ ပေႃးသၵ်းယဝ်ႉ ၽႃႉသတိၵေႃႈလႆႈ မႆႈၶူဝ်းၶႃႈၼေႃႈ။ ဢေႃႈ လႆႈၶႃႈ။ ဢေႃႈ လႆႈၶႃႈၼေႃႈ လႆႈၶႃႈ။ တွၼ်ႈၼၼ်ႉ ၸႂ်ႈၼႆ ၵွႆးၼႆ ဝၼ်းၼႆႉ ယၢမ်းၼႆႉ မႅၼ်ႈမိူဝ်ႈပီတႆး 2510 ဝၼ်းလိူၼ် 12 လႃႈ ပီတႆး သုတ်းသဵင်ႈယဝ်ႉၵႂႃႇ ဝၼ်းမိူဝ်ႈၼႆႉ ၼပ်ႉတႄႇဝၼ်းၼႆႉ ထွႆလင်ၵႂႃႇ 12 လိူၼ် 365 ဝၼ်း ႁဝ်းၶႃႈ လႆႈယူႇသိူဝ်းၵိၼ်သႃႇ လႆႈယူႇၵတ်းၵတ်းယဵၼ်ယဵၼ် လႆႈႁဵတ်းၵၢၼ် ပဵၼ် ပီဢၼ်မိူၼ်ၼင်ႇၵၢင်ၸႂ် ၼႂ်းၶေႃးႁဝ်းၶႃႈၵူႈၵေႃႉ လႄႈ လႆႈဝႃႈ ၶိုၼ်ႈသၢင်ႈၶိုၼ်ႈသုင်မႃး ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း ပဵၼ်ဢၼ်လူင်မူၼ်း ၵူၼ်းႁဝ်းၶႃႈ တႆးႁဝ်းၶႃႈ။ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈၼႆႉ မီးၾိင်ႈထုင်းဢၼ်လီ ပဵၼ်ၵူၼ်းဢၼ် သင်ဝႃႈပဵၼ်တႆးႁူဝ်ပၢၵ်ႇတဵမ်ၼႆၵေႃႈ ၼိုင်ႈ ပဵၼ်ၵူၼ်းဢၼ်မေႃလိၵ်ႈသင်ၵေႃႈ တိုၼ်းၸႂ်ႉလိၵ်ႈတႆးတေႃႇတႆး၊ မေႃၵႂၢမ်းသင်ၵေႃႈ တိုၼ်းလၢတ်ႈၵႂၢမ်းတႆးတေႃႇတႆး၊ ယူႇတီႈလႂ်ၵေႃႈ တိုၼ်းၼုင်ႈၶူဝ်းတႆးတႃႇသေႇ၊ မေႃႁူႉၵုင်ႇၵျေးၸူးယူႇတႃႇသေႇ၊ မီးယဵၼ်ႇငႄႈတႃႇသေႇ၊ မေႃႁၵ်ႉၸိူဝ်ႉၶိူဝ်းပီႈၼွင်ႉတႃႇသေႇ၊ မိူဝ်ႈမီးလွင်ႈသဵင်ႈႁႄႉ မေႃဝူၼ်ႉႁႄႉတႃႇသေႇ၊ ယုမ်ႇယမ်ၵႂၢမ်းသွၼ်ဢွၼ်လီသေႇသေႇ၊ မေႃႁၵ်ႉဝၢၼ်ႈမိူင်း ဢွင်ႈၽိတ်ႈတူဝ်ၵဝ်ႇ၊ မေႃယိုၼ်ႈမေႃပၼ်တႃႇသေႇ၊ ၵျိူၵ်ႈလွင်ႈတေႃႇသူႈတႃႇၵတ်းယဵၼ်ပဵၼ်ထီႉၼိုင်ႈ၊ ၵျိူၵ်ႈလွင်ႈၶိုၼ်ႈယႂ်ႇပဵၼ်ထီႉသွင်၊ ၵျိူၵ်ႈလွင်ႈၶိုၼ်ႈၵၢၼ်ပဵၼ်ထီႉသၢမ်၊ ၵျိူၵ်ႈလွင်ႈႁဵၼ်းႁူႉၸႂ်ႉတိုဝ်းၾိင်ႈၶိူဝ်း ယူႇၼႂ်းလွင်ႈပိူင်တီႈၵိူဝ်းယမ် မေႃဝႆႉၶၼ်ၵူၼ်း လိူဝ်ၵႃႈၶၼ်ၵူၼ်း၊ ပိုင်ႈတူဝ်ၵဝ်ႇ ဢမ်ႇၵိူဝ်းပိုင်ႈပိူၼ်ႈ၊ ပေႉတူဝ်ယဝ်ႉ ဢမ်ႇဢဝ်တူဝ်လွတ်ႈၵေႃႉလဵဝ်၊ ၸၢႆးယိင်း ဢမ်ႇလႃႈလီႈဢဝ်ၵၼ်သေ ပႅတ်ႈၵၼ်ငၢႆႈငၢႆႈ၊ ဝႆႉတႃႇပုၼ်ႈတူဝ်ၵဝ်ႇလႄႈ ပုၼ်ႈတင်းၼမ် ၶိုင်ၶိုင်ၵၼ်၊ ဢမ်ႇႁဵတ်းၵူဝ်ၸၢင်ႈၼမ်ႉၶုၼ်၊ မေႃမီးပိူင်ယူႇ မေႃၵိၼ်သၢင်ႈ ဢၼ်ၶႅမ်ႉလႅပ်ႈသေဢမ်ႇၵႃး ဢၼ်ႁဝ်းၶႃႈလႆႈယူႇၵတ်းၵတ်းယဵၼ်ယဵၼ်မႃး ၼႂ်းၶၢဝ်းတၢင်း 12 လိူၼ်ပူၼ်ႉမႃးၼၼ်ႉ ယွၼ်ႉပိူဝ်ႈဝႃႈ ယူႇတႂ်ႈ ၵုင်ႇမုၼ်ငဝ်း ပႃႇရမီႇ ၸဝ်ႈႁေႃၶမ်းမိူင်းထႆး ဢၼ်ၼွၼ်းၽေးၵႂႃႇယဝ်ႉသေ လႄႈ ႁူမ်ႈလူၺ်ႈ ၶိူဝ်းၶုၼ်ၶိူဝ်းၸဝ်ႈၾႃႉတင်းသဵင်ႈ ဢၼ်ၵူႈပိူင်ႁွင်ႉၼမ်ႉဝၢၼ်ႈမိူင်းထႆး လႄႈ ယွၼ်ႉပိူဝ်ႈဝႃႈ ႁဝ်းၶႃႈယူႇလူၺ်ႈ တႃႇၼ သီႇလ ၽႃႇဝၼႃႇ ဢၼ်ပဵၼ်ၵၢၼ်ၵူၼ်းတႄႉတႄႉ ဝႃႈၸိူင်ႉၼၼ်ၼၼ်ႉလႄႈ ႁဝ်းၶႃႈတေလႆႈယူႇလွတ်ႈ ယူႇၵတ်း ယူႇယဵၼ် ပဵၼ်ၵူၼ်းလီ ၵူၼ်းမျၢတ်ႈမႃး တေႃႇထိုင်ဝၼ်းမိူဝ်ႈၼႆႉ။ တႃႇႁႂ်ႈႁဝ်းၶႃႈၵူႈၵေႃႉ ပေႃးတေပဵၼ်ၵူၼ်းလီ ၵူၼ်းမျၢတ်ႈ ၵႂႃႇဝၼ်းတၢင်းၼႃႈၼၼ်ႉၵေႃႈ ထုၵ်ႇလီလႆႈပဵၼ်ၵူၼ်းဢၼ်ယူႇၼႂ်းသိၼ် ယူႇၼႂ်းထမ်း ႁူႉၵၢၼ်ၵူၼ်း ဢၼ်ႁွင်ႉဝႃႈ တႃႇၼ သီႇလ ၽႃႇဝၼႃႇ သိုပ်ႇၵႂႃႇတၢင်းၼႃႈထႅင်ႈသေလႄႈ ယင်းတေလႆႈပိုင်ႈဢိင် ၵုင်ႇမုၼ်းမုၼ်ငဝ်း ၸဝ်ႈမုၼ်ယႂ်ႇ သုၼ်ႁေႃၶမ်း ၸဵမ်မိူဝ်ႈပႃးထီႉၼိုင်ႈ ၸဵမ်မိူဝ်ႈပုပ်ႉပ ပေႃးရၼ ပူၼ်ႉမႃး ၶၢဝ်းယၢမ်းတၢင်းႁိုင် တေႃႇပေႃးထိုင် ၸဝ်ႈႁေႃၶမ်းပႃးတူဝ်ထီႉ 10 ဢၼ်တေၶိုၼ်ႈၼင်ႈတၢင်ႇႁေႃ ၼႂ်းဝၼ်းသွင်ဝၼ်းၵႂႃႇ ၼႂ်းဝၼ်းပီမႂ်ႇတၢင်းၼႃႈၼႆႉ ဝႃႈၸိူင်ႉၼႆ။ ႁဝ်းၶႃႈ ၵူႈၵေႃႉၵူႈၵူၼ်း ၸိူဝ်းပဵၼ်လုၵ်ႈလၢၼ်တႆး ထုၵ်ႇလီလႆႈသိုပ်ႇၸိူဝ်ႉသၢႆ ငိူၼ်ႈႁိူဝ်ႇၶိူဝ်းတႆး လႄႈ ၵမ်ႁိင်ႈထုင်းတႆးႁဝ်းၶႃႈ ၵမ်ႁိင်ႈထုင်းႁဝ်းၶႃႈ ၶႅမ်ႉၶႅမ်ႉလႅပ်ႈလႅပ်ႈ တေႃႇတေႃႇ ၽဵင်ႇၽဵင်ႇ ၽဵင်ႇၵႂႃႇဝၼ်းၼၼ်ႉၼႃႇ ယဝ်ႉလႄႈ ဝၼ်းဢွႆႇဢူၵ်း ဝၼ်းမိူဝ်ႈၼႆႉ ယၢမ်းၼႆႉ ပဵၼ်ဝၼ်းဢၼ်မီးမင်ႇၵလႃႇ တႄႉတႄႉဝႃႈဝႃႈ ၵူႈၵေႃႉၵူႈၵူၼ်း ၶႅၼ်းတေႃႈ ယုၵ်ႉမိုဝ်း သႃႇထု သၢမ်ၵမ်း သၢမ်ၵမ်းၶႃႈ။ သႃႇထု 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 တူပ်း 22 ၵမ်းၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ တေယွၼ်း ပီႈၼွင်ႉ ပီႈၼုမ်ႇ ၽူႈၼမ်းၶမ်းတႆး ၸဵတ်းၸွမ်ၸၢႆး ၶိုၼ်းပဵၼ်ၽူႈပၼ် မင်ႇၵလႃႇၽွၼ်းလီ ၵူၼ်းၵၢၼ်ၼႂ်းဝၼ်းပီမႂ်ႇ ႁႂ်ႈပီႈၼွင်ႉတႆးႁဝ်းၶဝ် ၵူႈၵေႃႉလႄႈ ၶဝ်မႃးယိၼ်းၵၼ်ၼႆ ယွၼ်းၼၼ်ႉ ဢၼ်ၼၼ်ႉ တီႈၼႆႈၵေႃႈ ႁဵတ်းႁႂ်ႈၸူးပွႆႇမႃးတၢင်းၼႃႈ ယွၼ်းႁႂ်ႈပီႈၼွင်ႉႁဝ်းမႃးတၢင်းၼႃႈသေၵမ်း။ ၸွမ်းပိူင်မၼ်းတႄႉတႄႉ တွၼ်ႈၼႆႉ တေလႆႈပဵၼ်ၽူႈဢၼ် မီးၸိုဝ်ႈသဵင်လီ ဢၼ်ၵူၼ်းတင်းၼမ် ယွမ်းႁပ်ႉမႃး ဢွၵ်ႇလၢတ်ႈ ၵႂၢမ်းမၢၵ်ႇလႃႇ ၵူၺ်းၵႃႈ ၶႃႈႁဝ်းၵေႃႈ ႁူႉဝႃႈ ၵေႃႉလႂ်တေ ႁူႉၸွမ်းတီႈဢၼ်ၼႆႉလႄႈ လၢတ်ႈယူႇဝႃႈ ႁႂ်ႈႁႃၵူၼ်းဢၼ်ဢိုၼ်ႇဢၢပ်ႈမႃးၼႆသေတႃႉၵေႃႈ မီးၽႂ်ၵတ်းသဵင် မီးၽႂ်ႁႃမႃး ၵွပ်ႈပိူဝ်ႈၼၼ် ၶႅၼ်းတေႃႈ ႁႂ်ႈတူၺ်းဝႆႉ ဢၼ်ၸိူဝ်းဢၼ်ၶႃႈ ယူႇၼႂ်းဝုၼ်ႈဝၼ်းဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ပဵၼ်ၵူၼ်းၸိုဝ်ႈသဵင်လီ မီးၼမ်ႉၵတ်ႉ ၸႂ်ၵူၼ်းၵေႃႉဢၼ်တၢင်းၵူၼ်းတင်းၼမ် ယုၵ်ႉယွင်ႈ ယွမ်းႁပ်ႉၼင်ႇၵဝ်ႇ ၵူၺ်းၵႃႈဝႃႈ ႁႂ်ႈတူၺ်းဝႆႉ ပဵၼ်ပိူင်ဝႆႉ ပေႃးပီၼႃႈပီလိုၼ်းမႃးၼႆ ၽူႈယႂ်ႇၵူၼ်းလူင်ႁဝ်း ၼၼ်ႉၵေႃႈ ၼႂ်းထႃႇၼႃႉ ၽူႈ